လႃႈၼႃႇ ႁွင်ႉတႄႉၵေႃႈလႆႈသေ ၵိၼ်ၶဝ်ႈၵိၼ်ၼမ်ႉဢိတ်းၼိုင်ႈဢႃႈ။ ဢူဝ်ႇၶေႇ။ ယိုဝ်းလႄႈ ပီႈလဵၵ်ႉ။ ၵႂႃႇတၢင်းသၢႆႉလႄႈ ၵႂႃႇတၢင်းသၢႆႉလႄႈ သၢႆႉ ၵႂႃႇတၢင်းသၢႆႉ။ ၼၼ်ႉ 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 ယိုဝ်းလႄႈ ယိုဝ်းလႄႈ မီးလႄႈ ၼႆႉ ၼႆႉ မီးပုၼ်ႈ မီးပုၼ်ႈ ယိုဝ်းလႄႈ။ ၼႆႉဢႃႈ ဝၢတ်ႉတႃႇ မၢၵ်ႇၵွင်ႈမူတ်း မၢၵ်ႇၵွင်ႈမူတ်း မၢၵ်ႇၵွင်ႈမူတ်း။ ၼႆႉ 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 သွင်တူဝ်မႃး ၵမ်း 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 ၵမ်း။ ၼေႃႈ ၼၼ်ႉ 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 ၼၼ်ႉ။ ႁႄႇလူဝ်ႇ။ ဢူၺ်း။ ၼႆႉ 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 ၸဝ်ႈ။ ယူႇလႂ်ၼႆႉ။ ဝႃႈ ၵိၼ်ၶဝ်ႈၵိၼ်ၼမ်ႉမႃးၼႆႉၼႆႉ တွင်ႈပႆၶဝ်ႈမႃးၶၢဝ်းၼၼ်ႉၼႃႇ။ ဢၢႆ ဢၢႆ ၼၼ်ႉ ၵမ်းၼႆႉ ၵမ်းၼႆႉ ယင်း ႁႃး ၵိၼ်ၶဝ်ႈ။ ႁႃး။ ဢၢမ်း ၵႂႃႇယူႇ။ ၵႂႃႇ။ ဢၢမ်း တၼ်းဢဝ်တႄႉၵေႃႈ ၼႆႉမၼ်းၼႃႇ။ ဢၢႆ ဢဝ်လႃႈ ၼႆႉ ပၼ်ၼၼ်ႉၼႃႇ။ လဵၼ်ႈတေႃႇလႄႈ ယိုဝ်း ယိုဝ်း ယိုဝ်း။ ၼၼ်ႉ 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 ၸၢင်ႈႁိုဝ် ယိုဝ်း။ ၶဝ်ႈၸႂ်မႃး ဝႃႈ ၽွင်းဢႃႈ ၵိၼ်ၶဝ်ႈမၼ်းၵေႃႈ ႁွင်ႉၵႃႇၾႄးၵႂႃႇ ၵႂႃႇ ၵႂႃႇ မၼ်းယဝ်ႉ ဢၼ်ၼႆႉၶဝ်။ ၶိုၼ်းၼႆႉ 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 ၶိုၼ်းၼႆႉ။ မႃး ပီႈလဵၵ်ႉ ပီႈလဵၵ်ႉ။ ၶိုၼ်းၼႆႉ ၶိုၼ်းၼႆႉ။ ၸၢႆးမိုဝ်း ၸၢႆးမိုဝ်း။ ယိုဝ်း ယိုဝ်း။ ၼၼ်ႉ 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 မီးသွင်ၵေႃႉၼႃႇ မီးသွင်ၵေႃႉ။ ဢဝ်လူတ်ႉမႃး ဢဝ်လူတ်ႉမႃး ၶိုၼ်းၼႆႉ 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 ၶိုၼ်းၼႆႉ။ ဢၢႆႈ ၸွပ်ႇမႃးလႄႈ။ ၼၼ်ႉ ၸၢႆးမိုဝ်းၵေႃႈဝႃႈၼၼ်ႉၼႃႇ။ ၸၢႆးမိုဝ်းမႃး။ ပီႈၶေႇ ပီႈၶေႇ။ ယႃႇၼႆႉ။ ဢဝ်လႄႈ ဢဝ်လႄႈ။ ႁႃး။ ထူဝ်းမႃးႁႃမၼ်းတိၵ်းတိၵ်းဝႃႈ။ ၵႂႃႇၵိၼ်ၵႃႇၾႄး။ လႅတ်ႇမႆႈၼႆ တၼ်းလႆႈၵေႃႈ။ ငူမ်ႈၵၼ်ၵေႃႈ။ ၸႂ်ႈဢေႃႈ။ ဢမ်ႇၵႂႃႇ ဢမ်ႇၵႂႃႇ။ ၵမ်းၵႂႃႇ။ ဢဝ် မီးၸွမ်းမႃးသီႇၵေႃႉ ဢမ်ႇၵႂႃႇ။ ပီႈယိင်းၵေႃႈမႅၼ်ႈ။ ၵေႃႈၼႆ တၼ်းၼႆ တၼ်း တၼ်း။ ၵႂႃႇ ဢူဝ်ႇၶေႇ ၵႂႃႇ ၵႂႃႇ ဢဝ်လႆႈ ၵႂႃႇ။ လီၵေႃႈလီဝႃႈ ဢမ်ႇၶႂ်ႈႁဵတ်းမႃး။ ထူဝ်းမႃးတိၵ်းတိၵ်းဝႃႈၼႆၵေႃႈ။ ၶဝ်ထူဝ်းမႃး တၢႆလႆႈၼႆ ၵေႃႈပေႃးတၢႆယူႇဝႃႈ။ ပေႃႈၶဝ်ၵေႃႈမႃးၶီႈလဵၼ်ႈၼေႃႈ ၸိူင်ႉၼႆ ၶျၵ်ႉမၼ်း။ ၵႄႈၼွၼ်းလင်လင်မႃး ႁွင်ႉၵၢင်လႆႈဢမ်ႇၵႂႃႇ။ ဢူဝ်ႇၶေႇ။ ၵိၼ်လဝ်ႈဢိတ်းဝႃႈၶႃႈၼႃႈ။ ထူဝ်းႁႃတူၺ်း လႆႈဝႃႈ လႆႈဝႃႈ ၶဝ်ၼႆႉၼႃႈ။ ယိုဝ်းလႄႈ ယိုဝ်းလႄႈ ယိုဝ်းလႄႈ။ လႄႈ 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 ၶိုၼ်ႈ ၶိုၼ်ႈ ဢဝ်လႄႈ ၶိုၼ်ႈလႄႈ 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 ပတ်ႉလႄႈ ၼၼ်ႉ ၼၼ်ႉ ပတ်ႉလႄႈ ၼၼ်ႉ ၼၼ်ႉ What the fuck? ထူဝ်းရသပ်းမၼ်းၶဝ်ႈထႅင်ႈဢႃႈ။ ၶဝ်ႈထႅင်ႈဢႃႈမႂ်း ဢၢႆႈ ထူဝ်းမၼ်းတႄႉ ၵျပ်းတႄႉ ဝႃႈႁိုဝ်။ ယူႇလႂ်ၼႆႉ ယင်းၵေႃႈ မီးယင်းၵေႃႈၼေႃႈဝႃႈ ၵႂႃႇၵိၼ်လဝ်ႈၼႆႉၼႆၵႃႈ။ ပၢဝ်ႇယူႇ ပေႃးမီးငိုၼ်းၼႃႇ တႄႉၵေႃႈ။ မၼ်းၵႂႃႇ ၼႆႉမၼ်းၵႂႃႇ မၼ်းၵႂႃႇတႄႉ။ သၢဝ်မီးၵႂႃႇ ႁႃဝႆႉပၼ်ၼမ် သၢဝ်မီး မၼ်းတေမီး မၼ်းၵႂႃႇၸွမ်းမၼ်းယူႇ။ လူဝ်ႇၶဵင်ႇငိုၼ်း လူဝ်ႇၶဵင်ႇငိုၼ်း ဢဝ် တေၵႂႃႇႁႃႉ ၵႂႃႇ ၶႅမ်ႉၵႂႃႇ ၵဝ်လီလဵင်ႉ မႃး မႃးၵႂႃႇႁေႃႈ ပေႃးၵဝ်လဵင်ႉ ၼႆႉ လႆႈၵႂႃႇ လႆႈၵႂႃႇ ၵႃႈၼႆႉ မႃး ၵႃႈၼႆႉ မႂ်းသမ်ႉလၢတ်ႈပႆႇတၼ်းယဝ်ႉ ဝႃႈလဵင်ႉၼႃႇ ဝၢင်းသၢႆဢဝ်လဵဝ် လဵင်ႉဝႃႈၼႆၵေႃႈ တၢင်ႇတႄႉ။ ႁိူၺ်း ၼႆႉ ႁႃး ၸဝ်ႈလီလဵင်ႉလဝ်ႈဢႃႈ။ ႁႃး ၸဝ်ႈလီလဵင်ႉလဝ်ႈ။ ၸဝ်ႈလီလဵင်ႉလဝ်ႈ။ တၢႆ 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 တၢႆ။